မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မီးလွင်ႈၽြႃး ပိုၼ်းၽြႃးပဵၼ်ၸဝ်ႈ မႃးလၢတ်ႈၼႄပၼ်ၵၼ်ၼႆၶႃႈၼေႃႈ ၵူႈၵေႃႉၶႃႈၼေႃႈ။ လွင်ႈဢၼ်မိူဝ်ႈပၢၼ်ၼၼ်ႉ ၽြႃးပဵၼ်ၸဝ်ႈ သမ်ႇမႃႇသၢင်ႇ သူင်ပႃႇရမီႇၼႆၶႃႈဝႃႈ မီးမႃးၵိူတ်ႇပဵၼ်ၼူၵ်ႉၶဵဝ်သွင်တူဝ် သမ်ႉမီးသွင်ၵေႃႉၽူဝ်မေး မႃးၵဵပ်းၼူၵ်ႉၶဵဝ်လဵင်ႉဝႆႉၼႂ်းႁွင်ႈၶင်ၼႆၶႃႈဝႃႈ။ ၵေႃႈတူၺ်းၸွမ်းၵၼ်ၶႃႈၼေႃႈ။ ၽိူဝ်ႇၵမ်းၼႆႉ ၸဝ်ႈၶွင် ၸဝ်ႈဢၼ်ပဵၼ်ၵူၼ်းၸၢႆးၼၼ်ႉ သမ်ႉၵႂႃႇႁဵတ်းၵၢၼ်ၼႆဝႃႈ။ ၼႆဝႃႈ ၼူၵ်ႉၶဵဝ်ဢိူၺ်း ၼႆဝႃႈ ၵဝ်ၽၢၵ်ႇမႂ်းဢိတ်းၼိုင်ႈၼႃႈ ၼႆဝႃႈ ၽၢၵ်ႇႁႂ်ႈမႂ်းတူၺ်းလုမ်းလႃးၵႃႈ ၸဝ်ႈၼၢႆးသူဢိတ်းၼိုင်ႈ ၼႆဝႃႈ။ ၸဝ်ႈၼၢႆးသူ ၸွင်ႇႁၵ်းလင်ႁဝ်းယူႇႁႃႉ ၼႆဝႃႈ ၸွင်ႇလဵၼ်ႈၽူဝ်ၼွႆႉႁႃႉ ၼႆဝႃႈ။ ပေႃးႁၼ်ၼႆၸိုင် ၼႆဝႃႈ ဢဝ်မႃးလၢတ်ႈၼႄၵဝ်ၶႃႈၽွင်ႈၼႃႈ ၼႆဝႃႈ။ ၵူၼ်းၸၢႆးၼၼ်ႉၵေႃႈ ၵႂႃႇႁဵတ်းၵၢၼ် ၼႆဝႃႈ။ ၵမ်းၼႆႉသမ်ႉ မီးၸဝ်ႈၼၢႆးသမ်ႉ ႁဵတ်းဢမ်ႇသိုဝ်ႈဢမ်ႇယူဝ်းၶႃႈဝႃႈ။ ႁဵတ်းဢမ်ႇသိုဝ်ႈဢမ်ႇယူဝ်း သမ်ႉလၵ်ႉလဵၼ်ႈၵူၼ်းၸၢႆးဝႃႈ လၵ်ႉလဵၼ်ႈၵူၼ်းၸၢႆးယူႇၸွမ်းႁွင်ႈ။ ၵမ်းၼႆႉ ၼူၵ်ႉၶဵဝ်သွင်တူဝ်ၼၼ်ႉၵေႃႈ ႁၼ် ၼႆဝႃႈ။ ၵမ်းၼႆႉ ၼူၵ်ႉၶဵဝ်ဢၼ်ပဵၼ်ၽြႃးဢႃႇၼုၼ်ႇၼၼ်ႉၵေႃႈ ၼေႃႈ ၸဝ်ႈၼၢႆးၼႆႉ လၵ်ႉလဵၼ်ႈၵူၼ်းၸၢႆးလူင်ၼႆႉၼေႃႈ လူဝ်ႇလႆႈဢဝ်လၢတ်ႈၼႄၸဝ်ႈၼၢႆးႁဝ်းဢိူဝ်ႈၼႆ ၼႆဝႃႈ။ ၵမ်းၼႆႉ ၸဝ်ႈၼၢႆးၶဝ်ၵေႃႈ ႁဵတ်းၵၢၼ်ႁိူဝ်ႉ ပွၵ်ႈမႃးႁိူၼ်းၶႃႈဝႃႈ။ ၼူၵ်ႉၶဵဝ်ထႅင်ႈတူဝ်ၼႆႉ ဢမ်ႇလီလၢတ်ႈဢိူဝ်ႈၼႆ ၼႆဝႃႈ။ ႁမ်ႉၵူၼ်းဢၼ်သႃႇသူမ်ပႃႇရမီႇမၼ်း ဢမ်ႇလႆႈ ၶဝ်တေႁူႉလႆႈၼႂ်းၸိတ်ႉၸႂ်ၶဝ်ၶႃႈၼေႃႈ။ ဢၼ်လႂ်လီႁဵတ်း ဢၼ်လႂ်ဢမ်ႇလီႁဵတ်းၼႆၶႃႈၼေႃႈ။ ဢၼ်ၼႆႉၼႆႉ တေႃႇႁႂ်ႈႁဵတ်းၵေႃႈ ဢမ်ႇလီလၢတ်ႈၼႆဝႃႈ။ ၵုသူဝ်ႇမၼ်းၼႆႉ ဢမ်ႇလီႁဵတ်းၼႆဝႃႈ။ ပေႃးႁဵတ်းၼႆ တေႁဵတ်းႁႂ်ႈသွင်ၵေႃႉၽူဝ်မေးၼႆႉ ၽိတ်းၵၼ် မေႃးၵၼ် ၸၢင်ႈတေႁဵတ်းႁႂ်ႈပဵၼ်ဢၵုသူဝ်ႇလႆႈဢိူဝ်ႈၼႆ ၼႆဝႃႈ။ ၵမ်းၼႆႉ ၼူၵ်ႉၶဵဝ်တူဝ်ၼၼ်ႉၵေႃႈ ဢမ်ႇယွမ်းလၢတ်ႈၶႃႈၼေႃႈ။ ၵမ်းၼႆႉမီး ၵမ်းၼႆႉ ၼူၵ်ႉၶဵဝ်ဢၼ်ပဵၼ်ဢႃႇၼုၼ်ႇၼၼ်ႉၵေႃႈ သမ်ႉလၢတ်ႈၶႃႈဝႃႈ လၢတ်ႈ ၸဝ်ႈၼၢႆးဢိူၺ်းၼႃႇ ၸဝ်ႈၼၢႆးဢိူၺ်းၼႃႇဝႃႈ မေးၸဝ်ႈၼၢႆးႁဝ်းၼႆႉ လၵ်ႉလဵၼ်ႈၽူဝ်ၼွႆႉဢိူဝ်ႈၼႃႇဝႃႈ။ ၽိူဝ်ႇၵမ်းၼႆႉ ၸဝ်ႈၽူဝ်ဢၼ်ၵေႃႉလႆႈယိၼ်းၼၼ်ႉၵေႃႈၼႃႇ ဢၼ်လႆႈႁၼ်ၼၼ်ႉၵေႃႈၼႃႇ ဢၼ်လႆႈႁၼ်ၼၼ်ႉၵေႃႈ လႆႈယိၼ်းလႆႈထွမ်ႇတီႈၼူၵ်ႉၶဵဝ်ၼၼ်ႉလႄႈၵေႃႈ ၶဝ်ၵေႃႈၽိတ်းၵၼ်တင်းၸဝ်ႈၼၢႆးၶဝ်ၼႆၶႃႈဝႃႈၼၼ်ၼေႃႈ။ ၶဝ်ၵေႃႈၽိတ်းၵၼ်တင်းၵူၼ်းယိင်းမၼ်း တင်းမေးမၼ်းၼႃႇ။ ၼႆ တႅၼ်းတီႈတေလႆႈၵုသူဝ်ႇ ၵၢပ်ႈလႆႈတုတူဝ်ပႅတ်ႈၼႃႇ ၵမ်းၼႆႉ။ ၵမ်းၼႆႉ ၽႂ်လၢတ်ႈၼႄၼႆဝႃႈ ၵမ်းၼႆႉ ၵူၼ်းယိင်းၼၼ်ႉၵေႃႈ ထၢမ်ၽႂ်လၢတ်ႈၼႄၼႆဝႃႈ မီးၼူၵ်ႉၶဵဝ်ထႅင်ႈတူဝ်ၼၼ်ႉဢိူဝ်ႈ ဢၼ်တူဝ်လဵၵ်ႉၼၼ်ႉဢိူဝ်ႈ လၢတ်ႈၼႄၼႆဝႃႈ။ ၵမ်းၼႆႉ ၸဝ်ႈၼၢႆးၵေႃႈ သမ်ႉဢမ်ႇပေႃးၸႂ်ဝႃႈၼႃႇ ၽိူဝ်ႇဢမ်ႇပေႃးၸႂ်ယဝ်ႉၼႃႇ ၵမ်းၼႆႉ ပွႆႇ ၽူဝ်ၸဝ်ႈၼၢႆးၵေႃႉၼၼ်ႉၵႂႃႇၼႆၵေႃႈ ၵဝ်ၶႃႈတေဢမ်ႇႁဵတ်းထႅင်ႈၼႆဝႃႈ။ ၵမ်းၼႆႉ ၽူဝ်ၸဝ်ႈၼၢႆးၵေႃႉၼၼ်ႉၵႂႃႇၼႆၵေႃႈ မႂ်းၼႆႉလၢတ်ႈၼမ်ၼႃႇၼႆဝႃႈ ၵေႃႈတေဢဝ်မႃးႁဵတ်းၽၵ်းၶဝ်ႈၶမ်ႈပႅတ်ႈၼႆဝႃႈ။ ၸဝ်ႈၼၢႆးၼၼ်ႉၵေႃႈ ဢၼ်ပဵၼ်ၽူႈယိင်းၼၼ်ႉၵေႃႈ ဢဝ်တၢႆပႅတ်ႈၼူၵ်ႉၶဵဝ်ၶဝ်ၼႃႇ။ ဢၼ်ၼၼ်ႉၵေႃႈလႄႈ ယွၼ်ႉသူပ်းယွၼ်ႉၵႂၢမ်းလႄႈ မၼ်းၵိူတ်ႇပဵၼ်မႃးၸိူင်ႉၼႆၼႆၶႃႈၼေႃႈ။ ၼၼ်ႉလႄႈ ဢၼ်ၼႆႉ ဢၵုသူဝ်ႇမၼ်းၼႆႉ ဢမ်ႇၼၼ်လီႁဵတ်းၼႆၶႃႈၼေႃႈ။ ၶႃႈမီးလၢႆးသူတ်း ၶၢဝ်းယၢမ်း 10 မူင်း တေႃႇထိုင် 11 မူင်းၶိုင်ႈ ၶႃႈၶိုၼ်းၼႆၶႃႈၼေႃႈ။ ၵူႈသူသူႁၼ်လူႇၽၢပ်ႈၶႃႈ ပဵၼ်ဝူင်း ပဵၼ်ဝူင်းၼၼ်ႉၶႃႈ တဵၵ်းၶဝ်ႈမႃးတူၺ်းလႆႈၶႃႈ။ ၶႃႈပဵၼ်သၢႆပၼ်းထိူင်းၼႆၶႃႈၼေႃႈ။ ၶႃႈလၢႆးသူတ်းတၢင်းတိၵ်ႉတွၵ်ႉၶႃႈၼေႃႈ။ ၽၢၵ်ႇတိတ်းတၢမ်းၶႃႈၽွင်ႈၶႃႈ ၵူႈၵေႃႉၶႃႈၼေႃႈ။ ၽၢၵ်ႇတိတ်းတၢမ်းၼႂ်း ယူႇထုပ်ႉ ၾဵတ်ႉပုၵ်ႉ ယဝ်ႉၵေႃႈ တိၵ်ႉတွၵ်ႉၼႆၶႃႈၼေႃႈ။ တိၵ်ႉတွၵ်ႉၶႃႈ ႁဝ်းၸိုဝ်ႈႁွင်ႉ ၸၢႆးပဝ်ႇလႅင်းၼႆၶႃႈၼေႃႈ။ ပဵၼ်လိၵ်ႈတႆးလႄႈလိၵ်ႈထႆးၼႆၶႃႈၼေႃႈ။ လိၵ်ႈထႆးယူႇတၢင်းလင် လိၵ်ႈတႆးယူႇတၢင်းၼႃႈၼႆၶႃႈၼေႃႈ။ ဢၼ်ပဵၼ်တၢင်းၾဵတ်ႉပုၵ်ႉၶႃႈသမ်ႉ ပဵၼ်လိၵ်ႈတႆးလၢႆလၢႆၼႆၶႃႈၼေႃႈ။ ၸၢႆးပဝ်ႇလႅင်းမိူၼ်ၵၼ်ၵူၺ်းၶႃႈ။ တၢင်းယူႇထုပ်ႉသမ်ႉပဵၼ် ၸၢႆးပဝ်ႇလႅင်းမိူၼ်ၵၼ် တႄႇဝႃႈပဵၼ်ၽႃႇသႃႇဢင်းၵိတ်ႉၶႃႈၼေႃႈ။ ၽၢၵ်ႇတိတ်းတၢမ်းၵၼ်မႃးၽွင်ႈၶႃႈ ၵူႈၵေႃႉၶႃႈၼေႃႈ။ လဵဝ်ၶႃႈတေမီးၶလိပ်ႉလီလီမႃးၽၢၵ်ႇပၼ် ပၼ်ၵၼ် လွႆးလွႆးၼႆၶႃႈၼေႃႈ ၵူႈၵေႃႉၶႃႈၼေႃႈ။ မွၼ်းမွၼ်းၶႃႈ ၵူႈၵေႃႉ။